ဝီႇတီႇဢူဝ်ႇဢၼ်ၼႆႉၵေႃႈ မေႃၵွၼ်ႇလႆႈထၢႆႇဝႆႉ ၸဵမ်မိူဝ်ႈဝၼ်းပွႆးၵထိင်ႇ တီႈၵျွင်းဢွင်ႇမင်ႇၵလႃႇ တီႈဝဵင်းတၢင်ႉယၢၼ်းၼႆႉၶႃႈၼႃႇ။ ဢမ်ႇလႆႈဢတ်းသဵင်လႄႈ ၵေႃႈဢမ်ႇလႆႈမႃးတၢင်ႇၼႄပီႈၼွင်ႉၶဝ်ၼႆၶႃႈ။ မေႃၵွၼ်ႇတႄႉၵေႃႈ ယၢမ်ႈၶဝ်ႈပွႆးၵထိင်ႇၵိုၼ်းၵိုၼ်းၼႆႉ ပဵၼ်ပွၵ်ႈဢွၼ်တၢင်းသုတ်းၼႆၶႃႈ။ ပေႃးဝႃႈလႆႈလႄႇပွႆးဢၼ်တီႈၶၢႆတၢင်းၵိၼ်ၵူႈမဵဝ်း ၶႂ်ႈၵိၼ်သင်ၵေႃႈမီးၵူႈမဵဝ်း ၸိူင်ႉၼႆလႄႈ လႄႇၵေႃႈဢမ်ႇၶၢၼ်ႉၶႃႈၼေႃႈ။ ပႆႇယၢမ်ႈၶဝ်ႈပွႆးတူဝ်းၼမ်ၼမ် လဵပ်ႈၵျွင်းၸိူင်ႉၼႆၶႃႈၼႃႇ။ တူဝ်းဝႃႈၼူၵ်ႉဝႃႈၶႃႈၼႃႇ တေမီးမွၵ်ႈ 40 ပၢႆၸိူင်ႉၼႆၶႃႈၼေႃႈ။ ၵၢပ်ႈတေႃႈလဵဝ်ၼႆႉ သင်ၸိူဝ်ႉဝႃႈ ဢမ်ႇယၢမ်ႈတူၺ်းတူဝ်းတႄႉ ဢမ်ႇၶိုတ်းၵၢပ်ႈဝႃႈၶႃႈဝႃႈၼေႃႈ။ မေႃယႃၶဝ်ဝႃႈတႄႉ တူၺ်းတူဝ်းမႃးၼႆႉ ၵေႃႈဢမ်ႇၸႂ်ႈၶႃႈ။ ပေႃးဝႃႈတူၺ်းတူဝ်းတႆးၼႆတႄႉ မေႃၵွၼ်ႇၼႆႉ တိုၵ်ႉႁႂ်ႈယၢမ်ႈတူၺ်းတေႃႈလဵဝ်ၶႃႈၼေႃႈ။ တူဝ်း ယၢမ်ႈႁၼ်တူဝ်းသွင်သၢမ်တူဝ်ၵႃႈၼႆၵူၺ်းၶႃႈၼေႃႈ။ ဢမ်ႇယၢမ်ႈႁၼ်တူဝ်း မီးပဵၼ်ႁူဝ်သိပ်းမၼ်းႁႂ်ႈၵႃႈလဵပ်ႈၵျွင်းၸိူင်ႉၼႆတႄႉ ပႆႇယၢမ်ႈတူၺ်းတၢင်းၼွၵ်ႈမၼ်းႁႂ်ႈပွၵ်ႈၶႃႈၼေႃႈ။ ယၢမ်ႈႁၼ်ၼႂ်းဝီႇတီႇဢူဝ်ႇၵူၺ်းၶႃႈ။ ႁွပ်ႈႁွပ်ႈၵျွင်းၼႆႉၼႆႉ တူၺ်းၵႂႃႇတၢင်းလႂ်ၵေႃႈ တေပဵၼ်တူဝ်းသဵင်ႈၶႃႈၼေႃႈ။ ၼိူဝ်ၵျွင်း ပုမ်ႇၵိုတ်းၵႅၼ်ႇၶႃႈၼေႃႈ။ ၵူၼ်းလဵင်ႉတူဝ်းၵေႃႈမီး တူဝ်းၵူၺ်ႈၵေႃႈမီး ၼူၵ်ႉၵေႃႈမီး ၸိူင်ႉၼႆၶႃႈၼေႃႈ။ ၼူၵ်ႉပေႃႈၵေႃႈမီး ၼူၵ်ႉမႄႈၵေႃႈမီးၶႃႈ။ ပွႆးတၢင်ႉယၢၼ်းၼႆႉၵေႃႈ ၽႂ်လႆႈမႃးၶၢႆတၢင်းၶၢႆၵေႃႈ ၶၢႆလီၼႃႇၶႃႈ။ ယွၼ်ႉပိူဝ်ႈဝႃႈ ပွႆးမၼ်းၵိုၼ်းႁႅင်းၼႃႇၶႃႈၼေႃႈ။ ၶၢႆသင်ၵေႃႈ ၶၢႆလီၼႃႇၶႃႈ။ ၼႂ်းပွႆးၼႆႉ တေၶၢႆတၢင်းၵိၼ်သင်လၢႆလၢႆၼႆတႄႉၵေႃႈ မေႃၵွၼ်ႇတွင်ႇၵႆႉၶိုၼ်းမႃးဢတ်းသဵင်ၼႄ ဝီႇတီႇဢူဝ်ႇထႅင်ႈၶလိပ်ႉၶႃႈၼေႃႈ။